မႂ်ႇသုင်ၶႃႈ မႂ်ႇသုင်ထိုင်ဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးထူပ်းၶႃႈ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးၽုၺ်ႇ တီႈၼႃႈၾဵတ်ႉပုၵ်ႉၶဝ်ၶႃႈၼေႃႈ ႁႂ်ႈမၼ်းပဵၼ် ဢၼ်ပဵၼ်တိတ်းတၢမ်းၼႆၶႃႈၼေႃႈ။ မိူဝ်ႈလဵဝ်မၼ်းတိုၵ်ႉပဵၼ်ဢၼ်ယွၼ်းပဵၼ်ၵူတ်းလၢႆႉၵေႃႉၵၼ်လႆႈၵူၺ်းၼႆ သင်ဝႃႈႁဝ်းၶႂ်ႈၽုၺ်ႇဝႆႉဢၼ်ႁႂ်ႈမီးၵူၼ်းတိတ်းတၢမ်းၼႆ ၸိူင်ႉၼၼ်ၶႃႈၼႃႇ။ သင်ဝႃႈတႆးၵေႃႉႁဝ်းတဵမ် 5000 ယဝ်ႉၼႆ ႁဝ်းသမ်ႉၶႂ်ႈမီးတႆးၵေႃႉထႅင်ႈၼႆၶႃႈၼေႃႈ။ ၼၼ်ႉၵေႃႈ မၼ်းၸင်ႇဝႃႈ မၼ်းတေၵဵဝ်ႇၵပ်း မၼ်းၸင်ႇဝႃႈ ၵူၼ်းမီးၸိုဝ်ႈသဵင်ၶဝ်ၼၼ်ႉၼႃႇၶႃႈၼေႃႈ။ ပေႃးမီးၵူၼ်းတိတ်းတၢမ်းၼမ်ၸိူင်ႉၼၼ်ၼႃႇၶႃႈၼႃႇ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ တေပဵၼ်ႁႅင်းၸႂ်ၵၼ်ၵႂႃႇဝၼ်းတႃႇမိူဝ်းၼႃႈၶႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင်ဝႃႈၶႃႈ ၶလိပ်ႉၼႆႉၵေႃႈ ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၼႆၶႃႈၼေႃႈ။ သင်ဝႃႈႁူႉယဝ်ႉမေႃယဝ်ႉၼႆ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ဢေႃႈ ၼၼ်ႉၵႂႃႇလဵပ်ႈႁဵၼ်းၸွမ်းမၼ်းၶႃႈ။ သင်ဝႃႈၶဝ်ႈမႃးၼႃႈၾူၼ်းႁဝ်းၶႃႈယဝ်ႉၼႆ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉၼႆႉၵမ်းလဵဝ်ၶႃႈၼႃႇ။ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉ မႃးတီႈႁၢင်ႈ ႁၢင်ႈၼႆႉၶႃႈ ၶႅပ်းႁၢင်ႈ မႃးတီႈၶႅပ်းႁၢင်ႈႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈသၢမ်ၶိတ်ႇၼႆႉၶႃႈၼေႃႈ။ ယဝ်ႉၵေႃႈၶိုၼ်ႈမႃးတီႈႁၢင်ႈမၢၵ်ႇတႃၼႆႉၶႃႈ။ မိူဝ်ႈလဵဝ်ၼႆႉ တိုၵ်ႉပဵၼ်ၸိူင်ႉၼႆဝႆႉၶႃႈၼေႃႈ၊ မၼ်းပႆႇပဵၼ်ဢၼ်တိတ်းတၢမ်းၶႃႈၼေႃႈ။ ၼင်ႇႁိုဝ်မၼ်းတေပဵၼ်ဢၼ်တိတ်းတၢမ်းၼၼ်ႉၼႆ ႁဝ်းၶႃႈၵႂႃႇလၢႆႈၸွမ်းၵၼ်ၶႃႈၼေႃႈ။ ႁူၼ်လင်ၵမ်းၵွၼ်ႇၶႃႈ။ ႁူၼ်လင်မႃးထိုင်တီႈၼႆႈယဝ်ႉၼႆ ၶဝ်ႈမႃးတီႈသၢမ်ၶိတ်ႇၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈၵၢၼ်တင်ႈၶႃႈၼႆႉၶႃႈၼေႃႈ။ ယဝ်ႉၵေႃႈၶိုၼ်ႈမႃးတီႈၵၢၼ်တင်ႈၶႃႈၼႆႉထႅင်ႈၵမ်းၶႃႈ။ သင်ဝႃႈမႃးႁွတ်ႈတီႈၼႆႈယဝ်ႉၼႆ ႁႃၼႆႉၶႃႈၼေႃႈ၊ ႁႃတူဝ်ၼႆႉၶႃႈ။ ဢၼ်မီးၵႆႇၶႃႈပဵၼ်ၼႆႉၶႃႈၼႃႇ၊ ผู้ติดตามและเนื้อหาสาธารณะ ၼႆႉၶႃႈၼႃႇ။ ယဝ်ႉၵေႃႈ တုမ်ႇၸိူဝ်းၼႆႉၶႃႈၼႃႇ၊ တုမ်ႇၼႆႉၶႃႈ။ ႁဵတ်းပဵၼ်ၼၼ်ႉၼေႃႈ၊ ႁႂ်ႈမၼ်းပဵၼ်တီႈၼႆႈၶႃႈၼႃႇ၊ ႁႂ်ႈမၼ်းပဵၼ်သႃႇထႃႇရၼမူတ်းၶႃႈၼေႃႈ။ ၼႆႉၶႃႈၼႃႇ၊ ႁဵတ်းႁႂ်ႈမၼ်းပဵၼ်သႃႇထႃႇရၼၶႃႈၼႃႇ။ ႁဵတ်းႁႂ်ႈမၼ်းပဵၼ်သႃႇထႃႇရၼမူတ်းၶႃႈၼေႃႈ။ ယဝ်ႉၵေႃႈ ၼႆႉၵေႃႈ ၶိတ်ႇပၼ်ပႃးၶႃႈၼႃႇ။ ပေႃးယဝ်ႉၵေႃႈ ထွႆႁူၼ်လင်ၶႃႈ။ ႁူၼ်လင်မႃးတူၺ်းတီႈၼႃႈၽဵတ်ႉႁဝ်း တဵင်ႈမိူဝ်ႈၵႆႈ ထႅင်ႈၶႃႈ ထႅင်ႈၵမ်းၶႃႈၼႃႇ။ တူၺ်းတီႈၼႆႈၶႃႈ။ ယဝ်ႉမႃးတူၺ်းတီႈသၢမ်ၶိတ်ႇၼႆႉၶႃႈၼေႃႈ။ တီႈသၢမ်ၶိတ်ႇၼႆႉၶႃႈ။ ၶိုၼ်းၶဝ်ႈမႃးတီႈႁၢင်ႈမၢၵ်ႇတႃၼႆႉၶိုၼ်းၶႃႈ။ ၼႆႉၶႃႈၼေႃႈ၊ တေပဵၼ်ၸိူင်ႉၼႆဝႆႉၶႃႈၼေႃႈ။ ၶႃႈၼေႃႈ၊ တိတ်းတၢမ်းမႃးၼႆၶႃႈၼေႃႈ။ ၼႆႉၶႃႈၼေႃႈ၊ ႁႂ်ႈမၼ်းပဵၼ်တိတ်းတၢမ်းၸိူင်ႉၼႆၶႃႈၼႃႈ။ ပေႃးဝႃႈႁဝ်းတႆးၵေႃႉႁဝ်းတဵမ် 5000 ယဝ်ႉလႄႈသင် ဢမ်ႇၼၼ် ဢမ်ႇၶႂ်ႈႁႂ်ႈပိူၼ်ႈမႃးပဵၼ်ၵေႃႉ ႁႂ်ႈယွၼ်းႁႂ်ႈပဵၼ်ဢၼ်တိတ်းတၢမ်းၵူၺ်းၼႆ ႁဝ်းၶႃႈၽုၺ်ႇဝႆႉၸိူင်ႉၼႆၶႃႈၼႃႈ။ ႁဝ်းၶႃႈတေလႆႈႁပ်ႉပဵၼ် ႁဝ်းၶႃႈတေလႆႈမီးၵူၼ်းတိတ်းတၢမ်းၼမ်ၼမ်ၼၼ်ႉၶႃႈၼေႃႈ။ ဢမ်ႇပဵၼ်တႆးၵေႃႉၵၼ်ၶႃႈၼႃႈ၊ ပဵၼ်ၵူၼ်းတိတ်းတၢမ်းၵၼ်ၼႆၶႃႈၼေႃႈ။ ပွင်ႇဝႃႈ ဢူၺ်းၵေႃႉၶဝ်တေၶဝ်ႈၸႂ်ၵၼ် ပွင်ႇၸႂ်ၵၼ်ယူႇၶႃႈၼေႃႈ။ သင်ဝႃႈဢမ်ႇပွင်ႇၸႂ်ၶဝ်ႈၸႂ်တီႈလႂ်ၼႆ တၵ်ႉထၢမ်မႃးၼႂ်းၽဵတ်ႉသုၼ်ႇတူဝ်ၶႃႈလႆႈၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၵူႈၵေႃႉၶႃႈ တီႈမႃးတူၺ်းႁၼ်တေႃႇပေႃး